ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ တီႈဢၼ်ႁဝ်းဝႃႈ တေလႆႈဢွၼ်ၵၼ် သိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ တေလႆႈမႃးသပ်းလႅင်းလၢႆးၸၢင်ႈ တိုၵ်းၵမ်လၢႆးဝႆႉဝၢင်းတူဝ်ဝၢင်းၸႂ် ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႉ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးၶဵင်ႈပူၼ်ႉၼႆ ပဵၼ်သတိဢွၼ်ႁူဝ်၊ ယွၼ်ႇယၢၼ်းပူၼ်ႉ ႁႂ်ႈပဵၼ်သမႃႇထိဢွၼ်ႁူဝ်။ ဢမ်ႇၶဵင်ႈ ဢမ်ႇယွၼ်ႇယၢၼ်းပူၼ်ႉတီႈၼႃႇၼႆ ႁွင်ႉဝႃႈ သဵၼ်ႈတၢင်းသၢႆၵၢင်။ ႁွင်ႉဝႃႈပဵၼ်ပိင်ႇၺႃႇဢွၼ်ႁူဝ်။ ဢမ်ႇၸႂ်ႈဝႃႈ သဵၼ်ႈတၢင်းသၢႆၵၢင် ဢမ်ႇၶဵင်ႇ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ။ ႁဝ်းၶႂ်ႈႁဵတ်းၸိူင်ႉႁဵတ်း ႁဝ်းၶႂ်ႈပိုၼ်ႉၸိူင်ႉပိုၼ်ႉ ဢမ်ႇၸႂ်ႈၼင်ႇၵဝ်ႇ။ သဵၼ်ႈတၢင်းသၢႆၵၢင်ၼႆႉ မၼ်းပဵၼ်ပိင်ႇၺႃႇ။ ပေႃးဢဝ်ပိင်ႇၺႃႇဢွၼ်ႁူဝ်ၼႆႉ မၼ်းၵႂႃႇလႆႈ။ ပေႃးဝႃႈ ပေႃးဢဝ်သတိဢွၼ်ႁူဝ်ၼႆႉ မၼ်းၵႂႃႇယၢပ်ႇ။ မၼ်းႁၼ်ယူႇသေတႃႉၼႆၵေႃႈ တႃႇမၼ်းတေဝၢင်းတႅပ်းတတ်းလႆႈ မၼ်းၶႂ်ႈယၢပ်ႇဝႆႉ။ ဢဝ်သမႃႇထိဢွၼ်ႁူဝ်ၼႆၵေႃႈ မၼ်းသမ်ႉၸၢင်ႈၵိူတ်ႇၼိမိတ်ႈ။ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼၼ်ႉလႄႈ မၼ်းၵႂႃႇလႆႈၵေႃႈ မၼ်းတေငၢႆႈ တေၽႂ်း တေၸဵဝ်းထိုင် ၸဵဝ်းႁွတ်ႈဝႆးၼႃႇ။ ၸင်ႇဝႃႈ ၼႂ်းဢရိယမၵ်ႉၵပႅတ်ႇပိူင်ၼၼ်ႉၼႆႉၵေႃႈ မၼ်းတိုၼ်း ႁူဝ်ငဝ်ႈပိုင်းမၼ်းၵေႃႈ မၼ်းပဵၼ်ပိင်ႇၺႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ပိင်ႇၺႃႇ။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ပဵၼ်သိၼ်။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉ ပဵၼ်သမႃႇထိ။ ပိင်ႇၺႃႇ သီႇလ သမႃႇထိ။ ၵွပ်ႈပိူဝ်ႈၼၼ် သီႇလလႄႈ သမႃႇထိၼႆႉ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ။ ၽြႃးပဵၼ်ၸဝ်ႈႁဝ်း ဢမ်ႇပွင်ႇမႃးၼႆၵေႃႈ မၼ်းတိုၼ်းမီးဝႆႉယူႇယဝ်ႉ။ သီႇလၼႆႉ မၼ်းပဵၼ်သဵၼ်ႈတၢင်း တႃႇတေၶိုၼ်းၵိူတ်ႇပဵၼ်ၵူၼ်း။ သီႇလ သမႃႇထိၼၼ်ႉ မၼ်းပဵၼ်သဵၼ်ႈတၢင်း တႃႇတေပဵၼ်သၢင် တႃႇတေပဵၼ်ၽီပဵၼ်သၢင် ၼႃႇ ပဵၼ်သိၼ် သီႇလ လႄႈ သမႃႇထိ။ ပိင်ႇၺႃႇၼႆႉ မၼ်းပဵၼ်တႃႇတေၶဝ်ႈမၵ်ႉၶဝ်ႈၽူဝ်ႇ။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈၵူႈသူႇသူႇၼႆႉ ပဵၼ်တူဝ်သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပ ပဵၼ်ပိင်ႇၺႃႇ။ ၵွပ်ႈပိူဝ်ႈ သိၼ် သီႇလ လႄႈ သမႃႇထိၵေႃႈ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇၵေႃႈ မၼ်းပဵၼ်လွင်ႈလီယူႇၼၼ်ႉလႄႈ ၸင်ႇတေဢဝ်မႃးၽႃၵိုၵ်းၸွမ်းပိင်ႇၺႃႇ။ ၸင်ႇဝႃႈ ပေႃးဝႃႈမၼ်းမီးပႅတ်ႇတူဝ်ၼႆၼႆၸိုင် မၼ်းပဵၼ်သိၼ် သီႇလ သမႃႇထိ ၶွင်ပုတ်ႉထသႃႇသၼႃႇ။ ၵွပ်ႈပိူဝ်ႈမၼ်းမႃးၽႃၸွမ်းပိင်ႇၺႃႇၼႆႉ မၼ်းၸင်ႇတေပဵၼ်သိၼ် သီႇလ သမႃႇထိ ၶွင်ပိင်ႇၺႃႇ ၶွင်ပုတ်ႉထသႃႇသၼႃႇ။ ပေႃးမိူဝ်ႈလႂ်ၼႆႉ မၼ်းၶၢတ်ႇပိင်ႇၺႃႇၵႂႃႇယဝ်ႉၼႆၵေႃႈ ဢမ်ႇၸႂ်ႈဝႃႈပဵၼ် သဵၼ်ႈတၢင်းသၢႆၵၢင် တီႈဢၼ်ပဵၼ်ပုတ်ႉထသႃႇသၼႃႇ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ယူႇလႆႈၼႂ်းသၢမ်တူဝ်ၼႆႉ မၼ်းတေလႆႈမီးၽူႈဢွၼ်ႁူဝ်ၼၼ်ႉ၊ ၽူႈဢွၼ်ႁူဝ်ၼၼ်ႉၵေႃႈ ပဵၼ်ပိင်ႇၺႃႇ။ ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ယၢမ်ႈၸၢင်ႈယၢမ်ႈတိုဝ်းၵမ်မႃး ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်လုမ်းလုမ်းၼႆႉ ၵွပ်ႈပိူဝ်ႈႁဵတ်းၽိတ်းႁဵတ်းထုၵ်ႇ မၢင်ပွၵ်ႈၵေႃႈ ဢဝ်သိၼ်ဢွၼ်ႁူဝ်ထူဝ်းၼႃႈ သိၼ်သမႃႇထိ ႁဵတ်းၵႂႃႇႁဵတ်းမႃး ဢဝ်သတိလႄႈ ပေႃးမၼ်းႁၢဝ်ႈႁႅင်းမႃးၼႆ သမ်ႉဢဝ်သတိထူဝ်းၼႃႈ ႁဵတ်းတေႃႇထိုင်ပေႃး ၵိၼ်ၶဝ်ႈၵိၼ်ၼမ်ႉ ယၢၵ်ႈတူၺ်း တေႃႇထိုင်ပေႃး လူႉပေႃးၵွႆၵႂႃႇ တေႃႇထိုင်ပေႃးဢမ်ႇထူၺ်ႈၸႂ် ဢမ်ႇႁၢႆၸႂ် တေႃႇထိုင်ပေႃးၵၼ်ႈၸႂ်ၼႃႇ မၼ်းမီးၼႃႇ တီႈဢၼ်ၽြႃးပဵၼ်ၸဝ်ႈႁဝ်း ၸၢင်ႈတုၵ်ႉၶၸရိယႃႇၼႆႉ မၢင်ပွၵ်ႈ လူမ်းဢွၵ်ႇတၢင်းႁူ ဢမ်ႇထူၺ်ႈၸႂ်တၢင်းႁူလင် ၵၼ်ႈၸႂ်ၼႆႉၼႃႇ ဢမ်ႇၶၢမ်ႇၵိၼ်ၶဝ်ႈ ဢမ်ႇၶၢမ်ႇၵိၼ်ၼမ်ႉ ၵေႃႈႁဵတ်းမႃးၸႂ်ႈဢႃႈ ၵေႃႈဢမ်ႇပႆႇထူပ်းပႆႇၺႃးတိူဝ်ႉ တြႃးၼႆႉ။ ၸင်ႇဝႃႈ ၵႅၼ်ႇၸဝ်ႈ ၸင်ႇတေမႃးဝူၼ်ႉထတ်းသၢင်တူၺ်းလီလီၼၼ်ႉလႄႈ ပေႃးဢဝ်သိၼ်လႄႈ သမႃႇထိ ဢွၼ်ႁူဝ် ဢၼ်ဝႃႈၼႆႉ မၼ်းမိူၼ်ၼင်ႇမႆႉ တီႈဢၼ်မၼ်းယမ်းၼမ်ႉဝႆႉ ပဵၼ်မႆႉလိပ်း ဢဝ်မႃးထူဝ်းၵၼ်ၵႃႈႁိုဝ်ၵေႃႈ မၼ်းလုၵ်ႉပဵၼ်ၾႆး။ ၵူၺ်းၵႃႈ ၵွၼ်ႇဢွၼ်တၢင်းတေဝူၼ်ႉၸိူင်ႉၼႆၼႆႉ ၸင်ႇတေမီးၶုၼ်ၽီၶဝ်မႃးလဵတ်းတိင်ႇ တိင်ႇသၢမ်သၢႆၼၼ်ႉ။ ၼႂ်းတိင်ႇသၢမ်သၢႆၼႆႉ ပေႃးမႃးလဵတ်းတိင်ႇတူဝ်ၼိုင်ႈၼႆႉ မၼ်းယၢၼ်ၼႃႇလႄႈ သဵင်ၵေႃႈဢမ်ႇလီထွမ်ႇ။ ပေႃးမႃးလဵတ်းထႅင်ႈတိင်ႇၼႆႉ ႁၢမ်ႈၶဵင်ႈပူၼ်ႉ မၼ်းၵေႃႈႁၢမ်ႈလီထွမ်ႇ။ ၵေႃႈၼႆ ပေႃးမႃးလဵတ်းထႅင်ႈသဵၼ်ႈၼိုင်ႈၼၼ်ႉ ၶဵင်ႈၵေႃႈဢမ်ႇၶဵင်ႈ ယၢၼ်းၵေႃႈဢမ်ႇယၢၼ်း သမ်ႉတိုၵ်ႉလီထွမ်ႇ။ ၵႅၼ်ႇၸဝ်ႈၸင်ႇတေမႃးဝူၼ်ႉတူၺ်းလီလီ တေႁဵတ်းၸိူင်ႉႁိုဝ်ၼႆ ဢေႃႈ ဢၼ်ၵဝ်ယၢမ်ႈႁဵတ်းမႃးၵူႈပွၵ်ႈ ၵွပ်ႈပိူဝ်ႈမၼ်းၸဝ်ႈၼႆႉ သိုပ်ႇဢဝ်လၢႆးသၢင်ႈတိုဝ်းၵမ် ဢႃႇရယသေ လႄႈ ဢုတၵယသေ မၼ်းၶၢမ်ႇၶိုၼ်းသိုပ်ႇယွတ်ႈသိုပ်ႇပၢႆမၼ်းထႅင်ႈ။ ၵူၺ်းၵႃႈ ပေႃးမၼ်းသိုပ်ႇသုတ်းၵႂႃႇယဝ်ႉၼႆၵေႃႈ မၼ်းဢမ်ႇမီးသင်တႄႉ။ မၼ်းၵေႃႈ ပိူဝ်ႈမၼ်းပဵၼ်လေႃးၵ မၼ်းပဵၼ်သမထၼႆႉ မၼ်းၵိူတ်ႇပိင်ႇၺႃႇ မၼ်းပဵၼ်သီႇလ သမႃႇထိ သတိ မၼ်းပဵၼ်ဢၼ်ၼႆႉၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ဢဝ်သိၼ်သီႇလလႄႈ ဢဝ်သမႃႇထိ ႁဵတ်းၵၢၼ်ၼႆၼႆႉ မၼ်းမိူၼ်ၼင်ႇမႆႉလိပ်းလႄႈမႆႉလိပ်းဢႃႈ မၼ်းထူဝ်းထူဝ်းၵၼ်ၵႂႃႇယူႇလၢႆလႄႈ မၢင်ပွၵ်ႈ ၵူၼ်းတီႈဢၼ်ႁဵၼ်းပိင်ႇၺႃႇ တၢင်းႁူႉတၢင်းမေႃ ပရိယတ်ႉၼၼ်ႉ ၶဝ်ၵေႃႈၸႂ်ႉၶၢဝ်းယၢမ်းဢၼ် 10 ပီပၢႆမၼ်းၵေႃႈ ၸူဝ်ႈတေတူၵ်း ၵေႃႈၸူဝ်ႈတေၸူပ်း ပိတၵသၢမ်ၵွင် ဢၽိထမ်ႇမႃႇ သုတ်ႉတၼ်ႇ ဝိၼႆးၼၼ်ႉ ၶဝ်ဝႃႈ မၼ်းငၢႆႈငၢႆႈယူႇ ၼိပ်ႉပၢၼ်ႇၼႆႉ တွင်းႁဝ်းႁဵၼ်းလိၵ်ႈၼႆႉ ၸႂ်ႉၶၢဝ်းယၢမ်းပဵၼ် 10 ပီ 20 ပီၼႆႉ ဢၼ်ၼႆႉၵေႃႈလႆႈယိၼ်းမႃး မၼ်းငၢႆႈဝႃႈ ၶဝ်ဝႃႈ ငၢႆႈဝႃႈ သမ်ႉပၼ်ယူႇဝႃႈ။ ၵေႃႈၼႆ ပေႃးဢဝ်သတိလႄႈ သမႃႇထိၼႆၸိုင် မၼ်းမိူၼ်ၼင်ႇမႆႉတီႈမၼ်းယမ်းဝႆႉလႅမ်ႈၼိုင်ႈ၊ မႆႉထႅင်ႈၼိုင်ႈသမ်ႉ ထႅင်ႈပွတ်းၼိုင်ႈၼႆႉသမ်ႉႁႅင်ႈဝႆႉ။ သင်ဝႃႈမႃးထူဝ်းၵၼ်ၸိူင်ႉႁိုဝ်ၼႆၵေႃႈ ဢမ်ႇလုၵ်ႉပဵၼ်ၾႆးလႆႈဝႃႈ။ ၵွပ်ႈပိူဝ်ႈၼၼ်ၼႆ ၽႅၼ်ၸဝ်ႈၸင်ႇလႆႈမႃးဝူၼ်ႉဝႃႈ ဢၼ်ၵဝ်မႃးၶႃတူဝ်ၶႃၸႂ်ၼႆႉ ဢမ်ႇၶၢမ်ႇသုင်း ဢမ်ႇၶၢမ်ႇၵိၼ် တူဝ်ပေႃးယွမ်ပေႃးၶေႃႉမူတ်းၼႆ ၸႂ်မၼ်းၵႂႃႇသေတႃႉၼႆၵေႃႈ တူဝ်ၼႆႉမၼ်းယူႇလႆႈ ၶၼ်ႇထႃႇမဵဝ်းဝႃႈ ၶၼ်ႇထႃႇၼႆႉ မၼ်းၵေႃႈလူဝ်ႇလႆႈလုမ်းလႃးထိုင်မၼ်း လူဝ်ႇမီးဝႃႇမီးႁႅင်း တႃႇတေ မၢင်ပွၵ်ႈ ပေႃးမၼ်းယွမ်ယၢင်ႇပူၼ်ႉ ၸႂ်မၼ်းၵေႃႈပိဝ် ႁႅင်းတႃႇတေတေႃႇသူႈမၼ်းၵေႃႈဢမ်ႇမီးၼႆႉ ပေႃးဢမ်ႇၵိၼ်သင်လႃးလႃးၵေႃႈ ဢမ်ႇလႆႈ။ ႁဵတ်းၵေႃႈ မၼ်းၸဝ်ႈၵေႃႈ ႁဵတ်းထိုင်တီႈထိုင်တၢင်းဢႃႈ။ ႁဝ်းၵေႃႈလႆႈႁၼ် လႆႈထွမ်ႇလႆႈယိၼ်းမႃးၵေႃႈမီး ဢၼ်ပိူၼ်ႈႁဵတ်းပျႃးၼႆ ႁဝ်းၵေႃႈမီး ႁဵတ်းႁၢင်ႈၽၢင် ၽြႃးပဵၼ်ၸဝ်ႈႁဝ်း ယွမ်ၶေႃႈဝႆႉ ပေႃးဝႃႈမၼ်းၶူမ်း တၢင်းလင်ၼႆႉ ပေႃးတေယၢႆႈၼႆႉ မၼ်းပေႃးၽုတ်းမႃးတၢင်းၼႃႈဝႃႈ တၢင်းယွမ် မၼ်းမီးၵႃႈၼင်ႁေႃႇလုၵ်ႇၵၼ်ၼႃႇ ၼိူဝ်ႉ ပေႃးဢမ်ႇမီးယဝ်ႉၼႃႇ ၼိူဝ်ႉၼႆႉ ပေႃးၶႂ်ႈသဵင်ႈၵႂႃႇမူတ်းယဝ်ႉ။ ႁၼ်ၵႃႈလုၵ်ႇၵႃႈဢဵၼ်ၵၼ်ၼႃႇ ၽြႃးပဵၼ်ၸဝ်ႈႁဝ်းၸၢင်ႈတြႃးၼႆႉ ႁဵတ်းတၢၼ်ႇၼၼ်ႉ ၼေႃႇလွင်းႁဝ်းၼႆႉၵေႃႈ ႁဝ်းဝႃႈ ၽြႃးပဵၼ်ၸဝ်ႈတႄႉ ဢမ်ႇပႆႇဝႃႈတေႃႇ ဢမ်ႇပႆႇပဵၼ်ၽြႃးတေႃႇ။ ၵမ်းၼႆႉ ၸင်ႇလႆႈမႃးဝူၼ်ႉ မႆႉႁႅင်ႈလႄႈမႆႉႁႅင်ႈ ပေႃးမႃးထူဝ်းၵၼ် မႃးထူဝ်းၵၼ်ၼႆႉ တိုၼ်းတေလုၵ်ႉပဵၼ်ၾႆးလႆႈ။ ၵွပ်ႈပိူဝ်ႈၼၼ်လႄႈ တူဝ်ၸဝ်ႈၵဝ်ႇ တီႈလႆႈႁၢမ်ႈႁဵၼ်းမႃး ၶူဝ်းလၢႆးဢရႃႇယသေႇ ဢုတၵယသေႇ ၶဝ်ၼၼ်ႉၼႆႉၵေႃႈ သုၼ်ႇၽႃႇဝၢင်းပႅတ်ႈသဵင်ႈသဵင်ႈ ယဝ်ႉၵေႃႈ ဢဝ်ပိင်ႇၺႃႇဢွၼ်ႁူဝ် ၵမ်းၼႆႉ မိူဝ်ႈၵူႈပွၵ်ႈၼႆႉ ဢမ်ႇဢဝ်ပိင်ႇၺႃႇဢွၼ်ႁူဝ် မိူၼ်ၼင်ႇမၼ်းမီးၼမ်ႉမီးတူဝ်ၼႆႉ ၵႂႃႇတူၺ်း ၶဝ်ႈသမႃႇထိပႅတ်ႈလႄႈ ၶဝ်ႈၵႂႃႇတီႈလိုၵ်ႉလိုၵ်ႉ ပထမ တုတိယ တတိယ ၸတုသၢၼ်ႇ ၶဝ်ႈၵႂႃႇတီႈၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼ ပုၼ်ႉၼႃႇ။ မိူဝ်ႈၶဝ်ႈတႄႉၵေႃႈ ၵတ်းယဵၼ်ယူႇဢႃႈ၊ ပေႃးဢွၵ်ႇမႃးသမ်ႉ မိူၼ်ၵဝ်ႇၶိုၼ်းဝႃႈ ၸႂ်ၼႆႉ ယင်းတိုၵ်ႉၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈမိူင်း ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈမေး ၶုၵ်းၸႂ်လႆႈပေႃႈလႆႈမႄႈ ၶုၵ်းၸႂ်လႆႈၵူၼ်းဝၢၼ်ႈၵူၼ်းမိူင်းယူႇ။ မၼ်းၸႂ်လႆႈလူးၼႆႉ မၼ်းယဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉလူး။ ၵိလေႇသႃႇ တီႈမၼ်းၽင်လိုၵ်ႉၽင်ႁၢၵ်ႈဝႆႉတၢင်းၼႂ်းၼႆႉ မၼ်းယင်းတိုၵ်ႉမီးတဵမ်တဵမ်ယူႇလူးၼႆႉ ပႆႇၸႂ်လၢႆးမၼ်းတိူဝ်ႉ။ မၼ်းၸဝ်ႈၸင်ႇလႆႈမႃးၶုၵ်းၸႂ်လႆႈ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇ ပေႃႈမၼ်းၸဝ်ႈ ၶုၼ်ႁေႃၶမ်း သီသုတ်ႉထေႃးထၼၼၼ်ႉ မၼ်းပဵၼ်ၶၢဝ်းယၢမ်းဢၼ်ပိူၼ်ႈတေထႆၼႃး မိူၼ်ၼႂ်းၶုၼ်ႁေႃၶမ်းမိူင်းထႆးၶဝ်ႁဵတ်းၼၼ်ႉၼႃႇ။ ပေႃးၶၢဝ်းယၢမ်း လူဝ်ႇဝၢၼ်ႇၵႃႈၼႆသင် လူဝ်ႇထႆၼႃးၼႆသင်ၼႆ ၶုၼ်ႁေႃၶမ်းၼႆႉ ဢွၼ်တၢင်းပိူၼ်ႈ မၼ်းၵေႃႈ ၵႂႃႇယူႇတီႈငဝ်ႈဝႆႉဝႆႉလႄႈ ၼင်ႈသမႃႇထိ ထိုင်ပဵၼ်တၢမ်သၽႃႇဝ ဝူၼ်ႉတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ႁႂ်ႈမၼ်းပဵၼ်သၽႃႇဝၶွင်မၼ်း။ ၶဝ်ႈၵေႃႈႁႂ်ႈႁူႉ ဢွၵ်ႇၵေႃႈႁႂ်ႈႁူႉ။ ၶဝ်ႈၵိူတ်ႇဢွၵ်ႇတၢႆၼၼ်ႉၼႃႇ၊ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼၼ်ႉၼႃႇ တၢမ်းသၽႃႇဝ။ ဢၼ်လႂ်တီႈမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆၵေႃႈ ၽႃႇဝင်ႇ ၽႃႇဝင်ႇ ၽႃႇဝင်ႇ။ ၵမ်ၼူတ်ႇဢၼ်လႂ်ဢၼ်ၼိုင်ႈၼၼ်ႉၼႃႇ၊ ပေႃးၵမ်ၼူတ်ႇဢၼ်မၼ်းၼၼ်ႉ ပေႃးမၵ်းမၼ်ႈ ဢဝ်ဝၢင်းဝႆႉတီႈလႂ်တီႈၼိုင်ႈၼၼ်ႉ မၼ်းပဵၼ်သတိလႄႈသမႃႇထိၼႃႇ။ ဢၼ်ၼႆႉ ပေႃးဢမ်ႇၵမ်ၼူတ်ႇၼႆႉ မၼ်းပဵၼ်တၢမ်းသၽႃႇဝ တီႈလူမ်းထူၺ်ႈၸႂ် ၶဝ်ႈဢွၵ်ႇ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉ။ တိုၼ်းဢဝ်ၺၢၼ်ႇပိင်ႇၺႃႇ ဝူၼ်ႉတူၺ်း ဝူၼ်ႉထတ်းတူၺ်းဝႃႈ ပေႃးမိူဝ်ႈလႂ်ၼႆႉ မၼ်းၵိုတ်းပႅတ်ႈယဝ်ႉၼႆ ၶဝ်ႈယဝ်ႉဢမ်ႇဢွၵ်ႇ ဢွၵ်ႇယဝ်ႉဢမ်ႇၶဝ်ႈၵေႃႈ ႁူႉဝႃႈတေတၢႆ၊ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ႁဵတ်းလူမ်းထူၺ်ႈၸႂ်ၼႆႉ တၢမ်းသၽႃႇဝ။ လူမ်းထူၺ်ႈမႃး မၼ်းၵတ်းၵေႃႈ ႁူႉဝႃႈမၼ်းၵတ်း၊ မၼ်းမႆႈၵေႃႈ ႁူႉဝႃႈမၼ်းမႆႈ၊ မၼ်းသႅပ်ႇၵေႃႈ ႁူႉဝႃႈမၼ်းသႅပ်ႇ၊ ႁူႉတၢမ်းသၽႃႇဝ ပိူင်တႄႉတႄႉ မၼ်းပဵၼ်ယူႇ တင်ႈတႄႇႁူဝ်ပိုင်းႁူဝ်ငဝ်ႈမၼ်းၼႃႇ။ ၵွပ်ႈပိူဝ်ႈဢၼ်ၼႆႉ မၼ်းၵမ်ၼူတ်ႇဝႆႉတီႈလႂ်တီႈၼိုင်ႈၼႆႉ မၼ်းၸဝ်ႈထိုင်တီႈမႃးဝူၼ်ႉဝႃႈ တေဢဝ်ဢၼ်ၼႆႉၸၢမ်းတူၺ်းၵွၼ်ႇ။ ၵူၺ်းၵႃႈ တႃႇတေၸၢမ်းတူၺ်းၼႆႉၼႆၵေႃႈ တေလႆႈပွၵ်ႈၶိုၼ်းမႃးသုင်းၵိၼ်ၶိုၼ်း။ မဵဝ်းၶၼ်ႇထႃႇၸိူဝ်းၼႆႉတႄႉ တေႁဵတ်းၵေႃႈ ဢမ်ႇၸၢင်ႈႁဵတ်းလႆႈတႄႉတႄႉ ပေႃးဢမ်ႇပွၵ်ႈၶိုၼ်းမႃးသုင်းမႃးၵိၼ်။ ႁႂ်ႈမၼ်းပေႃးလဵင်ႉထၢတ်ႈလိၼ်ၼမ်ႉလူမ်းၾႆးၼႆႉ ႁႂ်ႈမၼ်းပေႃးလဵင်ႉလႆႈၼႆႉ ႁႂ်ႈမၼ်းပေႃးတေမီးႁႅင်းတေႃႇသူႈၵိလေႇသႃႇၼႆႉ ၸဝ်ႈၼႆႉ ပွၵ်ႈမႃးသုင်းၵိၼ်ၶိုၼ်း။ ပေႃးမႃးပွၵ်ႈသုင်းၵိၼ်ၶိုၼ်းယဝ်ႉၼႆႉ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် တီႈဢၼ်ႁဵတ်းဝေႇယႃႇဝၸ်ႉၸၼၼ်ႉၼႆႉၵေႃႈ ပေႃးႁၼ်သိတ်ႉထတ်ႉထ ပွၵ်ႈၶိုၼ်းမႃးၵိၼ် မႃးသုင်းၶဝ်ၶိုၼ်းယဝ်ႉၼႆႉ ၶဝ်ၵေႃႈဢွၼ်ၵၼ်ပၢႆႈဢႃႈ ယူႇၸွမ်းဢႃႈ။ မိူဝ်ႈၼၼ်ႉတႄႉ ၼေႃႇလွင်းႁဝ်းႁဵတ်းၸိူဝ်းၶဝ်ၵႂႃႇ လုမ်းလႃးႁဵတ်းဝေႇယႃႇဝၸ်ႉၸ ပႂ်ႉတူၺ်း ပေႃးမိူဝ်ႈလႂ်ၽြႃးပဵၼ်ၸဝ်ႈပဵၼ် ပေႃးမိူဝ်ႈလႂ်သိတ်ႉထတ်ႉထၼႆႉ ပဵၼ်ပုတ်ႉထမႃးယဝ်ႉၼႆႉ ႁဝ်းတေလႆႈထွမ်ႇတြႃးဢွၼ်တၢင်း ႁဝ်းတေလႆႈတြႃးမိူၼ်ၸဝ်ႈဢႃႈ။ ၶဝ်ၵေႃႈမုင်ႈမွင်းဝႆႉၸိူင်ႉၼၼ်။ ၵေႃႈလႆႈ ပေႃးပွၵ်ႈၶိုၼ်းႁၼ် သိတ်ႉထတ်ႉထ ပွၵ်ႈၶိုၼ်းမႃးသုင်းၵိၼ်ၶိုၼ်းယဝ်ႉၼႆၵေႃႈ ၶဝ်ၵေႃႈဢမ်ႇသတ်ႉထႃး ၶဝ်ၵေႃႈမႃးဢမ်ႇလႃႈ ၵေႃႈပၢႆႈမိူဝ်းယူႇၸွမ်းဢႃႈ။ မၼ်းၸဝ်ႈၵေႃႈသိုပ်ႇ ႁဵတ်းၵၢၼ်တြႃး ပွၵ်ႈၶိုၼ်းမႃးသုင်းမႃးၵိၼ်ၶိုၼ်းတၢမ်းပၵတိ ၽႃႈဝၢင်းယၢတ်ႇၼမ်ႉပႅတ်ႈသဵင်ႈသဵင်ႈ။ ဢၼ်တူဝ်ၸဝ်ႈၵဝ်ႇလႆႈႁဵၼ်းႁူႉဢဝ်မႃးတီႈဢႃႇရယသေႇ ဢုတၵယသေႇၼႆႉ မၼ်းပဵၼ်သဵၼ်ႈတၢင်းပူၼ်ႉတုၵ်ႉၶတႄႉ။ ပေႃးမၼ်းပူၼ်ႉၵေႃႈ မၼ်းပေႃးပူၼ်ႉယဝ်ႉ၊ ၵဝ်သိုပ်ႇႁဵတ်းၸိူင်ႉၵေႃႈ ယင်းပႆႇပူၼ်ႉ၊ မၼ်းၸႂ်ႈလၢႆးမၼ်းယဝ်ႉဢႃႈ။ ပေႃးပဵၼ်ၼၼ်မႃးၼႆၵေႃႈ ၸင်ႇလႆႈတင်ႈဢထိထၢၼ်ႇ ၸၢင်ႈႁဵတ်းၵၢၼ်တြႃး မိူဝ်ႈလိူၼ် ပေႃး ၽၢႆႇတႆးၼႆႉၵေႃႈ လိူၼ် 6 ၶိုၼ်ႈ 14 ၶမ်ႈ၊ ၽၢႆႇမိူင်းၵေႃႈ လိူၼ် 7 ၶိုၼ်ႈ 14 ၶမ်ႈ။ တီႈငဝ်ႈမႆႉၽေႃးထိ ယိၼ်ႇၼႃႈၵႂႃႇတၢင်းဢွၵ်ႇ ဢဝ်လင်မႃးတၢင်းမႆႉၽေႃးထိ ဢဝ်ၵေႃႈ တင်ႈသၸ်ႉၸႃႇဢထိထၢၼ်ႇ။ ဢွၼ်တၢင်းတီႈမႃးၼင်ႈၼၼ်ႉၼႆႉ ၸင်ႇလႆႈမီးသေႃးထိယပုင်ႇၼႃးၼၼ်ႉ သေႃးထိယၽၢမ်းၼၼ်ႉ လႆႈဢဝ်ယႃႈၶႃးၼၼ်ႉၼႃႇ မႃးလူႇပၼ်ၼႆၵေႃႈ မၼ်းၸဝ်ႈၸင်ႇလႆႈမႃးၶူၺ်း ၶူၺ်းလႆႈမႃးသွၼ်ႉသွၼ်ႉၵၼ်ၼႆၵေႃႈ ဢဝ်ပဵၼ်တီႈၼင်ႈ တင်ႈသၸ်ႉၸႃႇဢထိထၢၼ်ႇ။ မိူဝ်ႈမၼ်းၸဝ်ႈသုင်းၼၼ်ႉၼႆၵေႃႈ ၼင်ႇႁိုဝ်ပေႃးတေမၼ်ႈၸႂ် ဢၼ်ၼၢင်းသုၸရႃႇ ဢဝ်ၼမ်ႉယႃႈၶူးၼၼ်ႉ ၼမ်ႉမထု ၶဝ်ႈမထုပယၢတ်ႈၼၼ်ႉ ဢဝ်မႃးလူႇၵၢပ်ႈသွမ်း ပေႃးဝႃႈ ၶဝ်ႈၼမ်ႉၼူမ်း ပေႃးမၼ်းသုင်းၵိၼ်ယူႇ 49 ဝၵ်ႉယဝ်ႉၼႆၵေႃႈ တင်ႈသၸ်ႉၸႃႇဢထိထၢၼ်ႇ ဢဝ်ၵႂႃႇသႂ်ႇဝႆႉတီႈၼမ်ႉ ပေႃးတေလႆႈပဵၼ်ပုတ်ႉထမၢၼ်ႇမၢၼ်ႇၼႆႉ ယႃႇပေမၼ်းလႆလွင်ႈၸွမ်း ႁႂ်ႈမၼ်းလႆၶိုၼ်ႈၼႆ ပေႃးတင်ႈဢထိထၢၼ်ႇတီႈၼႆႈၵေႃႈ မၼ်းၵေႃႈလႆၶိုၼ်ႈဢႃႈ။ ပေႃးလႆၶိုၼ်ႈယဝ်ႉၵေႃႈ ၸူမ်လူင်းၵႂႃႇ ၵႂႃႇသွၼ်ႉ တီႈဢၼ်မီးဝႆႉသၢမ်လုၵ်ႈ တီႈၽြႃးပဵၼ်ၸဝ်ႈ ၵၵုသၼ်ႇ ၵေႃးၼၵၼ်ႇ ၵတ်ႉသပ ၶဝ်ဢထိထၢၼ်ႇမိူၼ်ၵၼ်။ ပေႃးၵႂႃႇသွၼ်ႉဝႆႉယဝ်ႉၵေႃႈ မၼ်းပဵၼ်သီႇဢၼ်ၼၼ်ႉၼႃႇ။ ၼႂ်းမႁႃႇပထၵပ်ႈ ဢၼ်ႁဝ်းယူႇမိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈ ပွင်ႉမႃးသီႇသူႇ။ ပေႃးပဵၼ်ၼၼ် ၶုၼ်ၼႃႇၵႃး တီႈဢၼ်ပႂ်ႉယူႇၼႂ်းမိူင်းၼႃႇၵႃးၼႆႉ ၸင်ႇလႆႈတိုၼ်ႇမႃးလႄႈ ဢေႃႈ ၽြႃးပဵၼ်ၸဝ်ႈ လႆႈပွင်ႉမႃးထႅင်ႈသူႇၼိုင်ႈယဝ်ႉဢႃႈ။ သမ်ႉသိုပ်ႇၼွၼ်းထႅင်ႈ ၵေႃႈၼႆ မၼ်ႈၸႂ်ဢဝ်ၼႃႇ မၼ်ႈၸႂ်မဵဝ်းပဵၼ်လႆႈ ႁၢမ်ႈပဵၼ်ၼႆၵေႃႈ ႁႂ်ႈမၼ်ႈၸႂ်လီၼႃႇ။ ပေႃးပွင်ႇယၢင်ႈမႃးယဝ်ႉၼႆၵေႃႈ ပေႃးလွႆးၼႆႉႁၼ်ယဝ်ႉ ယၢင်ႈမႃးယဝ်ႉၼႆၵေႃႈ မႃးထူပ်းၺႃး ပုင်ႇၼႃးသေႃးထိယၽၢမ်း။ မၼ်းၵေႃႈ ၸင်ႇတေဢဝ်ယႃႈၶႃးၼၼ်ႉ ၵၢပ်ႈလူႇပၼ်ၼႆၵေႃႈ ၼေႃႈ လွင်းၸဝ်ႈႁဝ်းၵေႃႈ ၸင်ႇတေမႃးၶူၺ်ဝႆႉ ႁဵတ်းမိူၼ်တီႈၼင်ႈ မႃးတင်ႈသၸ်ႉၸႃႇဢထိထၢၼ်ႇလီလီဝႃႈ ၼင်ႈမႁႃႇပလိၼ်ႇ မိူၼ်ႁဝ်းႁဵတ်းၽြႃးယူႇတၢင်းလင်ႁဝ်းၼႆႉ ၽြႃးတၢင်းလင်ႁဝ်းၼႆႉ မၼ်းပဵၼ်ၽြႃးပဵၼ်ၸဝ်ႈ တြတ်ႉသရုၼၼ်ႉၼႃႇ ႁႃႁၼ်ဢၼတ်ႉတၼႃႇ ၼိူဝ်ၽြႃးပဵၼ်ၸဝ်ႈႁဝ်း တေလႆႈတြႃးၼႆႉၵေႃႈ ၼင်ႈမိူၼ်ၼင်ႇတၢင်းလင်ၽြႃးပဵၼ်ၸဝ်ႈႁဝ်း တီႈသွင်ႇၼႃႈဢၼ်ႁဝ်းႁၼ်ယူႇမိူဝ်ႈလဵဝ်ၼႆႉ ၼႆႉ ၽြႃးပဵၼ်ၸဝ်ႈၼင်ႈၸိူင်ႉၼႆ တင်ႈသၸ်ႉၸႃႇဢထိထၢၼ်ႇလီလီၵေႃႈ ၼင်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လုၵ်ႈၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵဝ်ဢမ်ႇပဵၼ်ပုတ်ႉထၼႆ ၵဝ်တိုၼ်းတေဢမ်ႇလုၵ်ႉတီႈၼႆႈ။ တင်ႈသၸ်ႉၸႃႇဢထိထၢၼ်ႇၸိူင်ႉၼၼ်။ ပေႃးဝၢင်းၵႂႃႇဝၢင်းမႃး တေႃႇထိုင်ပထမယၢမ်းၼႆႉၵေႃႈ ၼင်ႈမိူၼ်ဢၼ်ၸဝ်ႈၵဝ်ႇ ယၢမ်ႈႁဵတ်းမႃး မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇ မိူဝ်ႈလုၵ်ႈငဝ်ႈပိုင်းမၼ်းပႆႇၸဵပ်းၵေႃႈ မိူၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၼႃႇ။ တူၺ်းလီလူမ်းထူၺ်ႈၸႂ် ဢွၼ်တၢင်းၼင်ႈတူဝ်သိုဝ်ႈသိုဝ်ႈၵေႃႈ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇရု ပွင်းၵိူတ်ႇဝႅပ်ႈတၢႆ ဝူၼ်ႉၵႂႃႇဝူၼ်ႉမႃး တီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉမၼ်းဢွၵ်ႇၵေႃႈတၢႆ ဢွၵ်ႇယဝ်ႉမၼ်းၶဝ်ႈၵေႃႈတၢႆ ဢၼ်ၼၼ်ႉပိူၼ်ႈႁွင်ႉဝႃႈ ပေႃးၵႂၢမ်းပႃႇလိပိူၼ်ႈႁွင်ႉဝႃႈ ဢႃႇၼႃႇပႃႇၼသတိၼၼ်ႉ ဢႃႇၼႃႇပႃႇၼၼၼ်ႉ ဢႃႇၼႃႇပႃႇၼၼၼ်ႉ ပွင်ႇဝႃႈ ၵိူတ်ႇယဝ်ႉတၢႆ ဢမ်ႇဝႃႈလႆႈလူး ဢဝ်ၺၢၼ်ႇပိင်ႇၺႃႇ ဢမ်ႇၸႂ်ႈၵႂႃႇတူၺ်းၸိူင်ႉၼၼ် လွၵ်းလွၵ်းလၢႆလၢႆ ဢမ်ႇၸႂ်ႈၵမ်ၼူတ်ႉ လူမ်းထူၺ်ႈၸႂ်လႄႈ ဢဝ်မႃးတူၺ်းတီႈလူမ်းထူၺ်ႈၸႂ် ဢဝ်ဢႃႇယုင်ႇမႃးဝႆႉတီႈလူမ်းထူၺ်ႈၸႂ် ဢမ်ႇၸႂ်ႈၼင်ႇၵဝ်ႇ။ မၼ်းၶဝ်ႈယဝ်ႉၵေႃႈႁူႉဝႃႈမၼ်းၶဝ်ႈ မၼ်းဢွၵ်ႇၵေႃႈႁူႉဝႃႈမၼ်းဢွၵ်ႇ။ ပေႃးၼႂ်းဢႃႇၼႃႇပႃႇၼသတိၼႆႉ မၼ်းႁူႉမၼ်းၶဝ်ႈၶႃႈၼၼ်ႉ မၼ်းမီးပိင်ႇၺႃႇတႅပ်းတတ်းၸွမ်းမၼ်း။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇတေဢဝ်ပိင်ႇၺႃႇမႃးတႅပ်းတတ်းၸွမ်းဝႃႈ လူမ်းထူၺ်ႈၸႂ်ၼႆႉၵေႃႈ ဢမ်ႇယၢမ်ႈဢုပ်ႉပိူင်ႇလႆႈ၊ မၼ်းၶဝ်ႈၵေႃႈၶဝ်ႈယူႇႁင်းမၼ်း၊ မၼ်းဢွၵ်ႇၵေႃႈဢွၵ်ႇယူႇႁင်းမၼ်း။ ၼႆႉၵေႃႈ ဢမ်ႇဝႃႈလႆႈလူး၊ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ၊ ယင်းဢမ်ႇဢုပ်ႉပိူင်ႇလႆႈလူး ၼႂ်းတူဝ်တူၼ်ႁဝ်းၼႆႉ။ တီႈႁဝ်းယုမ်ႇမႃးပဵၼ်ၶွင်ႁဝ်းၼႆႉ ယင်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူး။ ပေႃးတူၺ်းၸိူင်ႉၼႆၵႂႃႇၵမ်းၼိုင်ႈၼႆၵေႃႈ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ ၽုတ်းပေႃႇ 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 ၶိုၼ်ႈပဵၼ်မႃး။ မိူၼ်ၼင်ႇၵူၼ်းႁႅင်းလူင်သီႇၵေႃႉ မႃးတိုတ်ႉၶႃတိုတ်ႉမိုဝ်း ပေႃးတေပုတ်းတေၶၢတ်ႇၼၼ်ႉၼႃႇ ၵူၼ်းႁႅင်းလူင် တိုတ်ႉတင်းၶႃတင်းမိုဝ်း ၸၼ်ဝႃႈ တိုတ်ႉၵေႃႉၽၢႆႇၵေႃႉၽၢႆႇ။ မၢင်ပွၵ်ႈႁႃႉ မိူၼ်ၼင်ႇၵူၼ်းႁႅင်းလူင်ၼႆႉလႄႈ မႃးငေႃးတူဝ်ၼႆႉ ပေႃးမိူၼ်ၵႃႉဝႃႈၼၼ်၊ မၢင်ပွၵ်ႈမႃးငေႃး ပေႃးမိူၼ်ပႃႉ၊ မၢင်ပွၵ်ႈပေႃးလိမ်ႇမိူၼ်ၼင်ႇႁဝ်းသၵ်းၶူဝ်းၼၼ်ႉ။ တၢင်းသႅပ်ႇတၢင်းမႆႈၼႆႉ မိူၼ်ၼင်ႇဝႅၵ်ႇၼႆႉလႄႈ ဢဝ်ထိူဝ်ၼိူဝ်ႉထိူဝ်ၼင်ဢွၵ်ႇၵႂႃႇလႄႈ ဢဝ်ၵႂႃႇႁၢင်ႈၽႆးဝႆႉ ဢဝ်ၵိူဝ်ထုၵ်းဝႃႈ တၢင်းသႅပ်ႇတၢင်းမႆႈဝေႇတၼႃႇ။ ပေႃးမၼ်းပဵၼ်ၸိူင်ႉၼၼ်မႃးၼႆ မိူဝ်ႈႁူဝ်လူႇငဝ်ႈပိုင်းမၼ်းၼၼ်ႉ မိူဝ်ႈဢမ်ႇပႆႇၸဵပ်းၸိူင်ႉၼႆၼႆႉ ၸႂ်ၼႆႉၵႂႃႇဢေႃႈ။ ၵမ်းၵႂႃႇဝူၼ်ႉလွင်ႈလုၵ်ႈ ၵမ်းၵႂႃႇဝူၼ်ႉလွင်ႈမေး ၵမ်းၵႂႃႇဝူၼ်ႉလွင်ႈဝၢၼ်ႈမိူင်း ဝူၼ်ႉလွင်ႈပေႃႈလွင်ႈမႄႈ။ ပေႃးမၼ်းၽုတ်းပေႃႇမႃးၼႆၵေႃႈ ဝၢၼ်ႈမိူင်းၵေႃႈဢမ်ႇမီး၊ ပေႃႈမႄႈၼၼ်ႉၵေႃႈဢမ်ႇမီး၊ လုၵ်ႈလၢင်းၼၼ်ႉၵေႃႈဢမ်ႇမီး၊ မေးၼၼ်ႉၵေႃႈဢမ်ႇမီး။ တႄႉၼႆႉ ပေႃးမၼ်းၸဵပ်း မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃး မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼႆၵေႃႈ ဢၼ်တၢင်းၼွၵ်ႈၼႆႉ မၼ်းႁၢႆယဝ်ႉ မီး ႁၢႆပႅတ်ႈလႃႈ။ ၵေႃႈၼႆ မႃးတၢင်းၼႂ်းၼၼ်ႉၼႃႇ ႁူဝ်ၸဵပ်း ၶႃၸဵပ်း မိုဝ်းၸဵပ်း ဢဵၼ်ၸဵပ်း ၸႂ်ပေႃးၶႂ်ႈၵုတ်းၶႂ်ႈၶၢတ်ႇ မၼ်းႁဵတ်းၸိူင်ႉၼႆ။ မၼ်းၸဝ်ႈၵေႃႈ ဝူၼ်ႉ ဝူၼ်ႉ ဝူၼ်ႉတိၵ်းတိၵ်းၼႃႇ။ မိူၼ်ၼင်ႇႁဝ်းဝူၼ်ႉၼၼ်ႉၼႃႇ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်း။ ပေႃးဝႃႈထိုင်ပထမယၢမ်းၵေႃႈယဝ်ႉၼႆၵေႃႈ ၽုတ်းႁၢႆပႅတ်ႈ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉ ဝေႇတၼႃႇၼႆႉ လူႉပႅတ်ႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈလႄႈႁဝ်းၼႆႉ မၼ်းဢမ်ႇမိူၼ်ၵၼ်။ မၼ်းၸဝ်ႈၼႆႉ ဢွၵ်ႇတီႈလႂ်ၵေႃႈလႆႈဢႃႈ။ ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ ၶႂ်ႈဢွၵ်ႇတီႈ ဢဝိၸ်ႉၸႃႇၵေႃႈလႆႈ၊ တတ်းတီႈဝိၺ်ႇၺၢၼ်ႇၵေႃႈလႆႈ၊ တတ်းတီႈၼၢမ်ႇရုပ်ႈၵေႃႈလႆႈ၊ တတ်းတီႈသလႃႇယတၼၵေႃႈလႆႈ၊ တတ်းတီႈၽသ်သၵေႃႈလႆႈ၊ တတ်းတီႈဝေႇတၼႃႇၵေႃႈလႆႈ၊ တတ်းတီႈတၼ်ႇႁႃႇၵေႃႈလႆႈ၊ တတ်းတီႈဢုပႃႇတၢၼ်ႇၵေႃႈလႆႈ၊ တတ်းတီႈၵၢမ်ႇၼႆၵေႃႈလႆႈ။ ပေႃးပဵၼ်ၽြႃးပဵၼ်ၸဝ်ႈၼႆႉ ပေႃးပဵၼ်ႁဝ်းၼႆႉ ႁဝ်းဢမ်ႇလႆႈ တေလႆႈဢွၵ်ႇတီႈၼႂ်းၵၢင်ၵႄႈတၼ်ႇႁႃႇလႄႈဝေႇတၼႃႇ။ ပေႃးဝႃႈဝေႇတၼႃႇမၼ်းလူႉၵႂႃႇယဝ်ႉၼႆ လႆႈပွၵ်ႈၶိုၼ်းၵႂႃႇႁၼ်ဢတိတ်ႉၵႃႇလပူၼ်ႉမႃး ဢၼ်တီႈပိူၼ်ႈတႆးၶဵၼ်ဝႃႈ ပုတိယ ပုၼၼ်ႉပွင်ႇဝႃႈ ဢတိတ်ႉၵႃႇလပူၼ်ႉမႃးၼႆႉ တူဝ်ၸဝ်ႈၵဝ်ႇလႆႈပဵၼ်သင် မီးတီႈလႂ် လုၵ်ႉတီႈလႂ် ယူႇတီႈလႂ်မႃး ၸၢတ်ႈလင်ပၢၼ်ၵွၼ်ႇၼႆႉ သမ်ႉပဵၼ်သင်မႃးၵူၺ်းၵူၺ်း။ ႁူႉတူဝ်ၸဝ်ႈၵဝ်ႇယဝ်ႉ ဢမ်ႇၵႃးၼႆႉ သမ်ႉႁူႉဝႃႈ ႁူႉလွင်ႈပိူၼ်ႈထႅင်ႈ။ ဢၼ်ၼႆႉ ပထမယၢမ်းၼႃႇ။ ထိုင်တီႈတုတိယယၢမ်းမႃးၼႆႉ ၸမ်တဵင်ႈၶိုၼ်း ဢဝ်ဝႃႈ 6 မူင်းၼၼ်ႉၼႃႇ၊ 6 မူင်းတေႃႇထိုင် 10 မူင်း ၼႂ်းပထမယၢမ်းၼၼ်ႉ၊ 10 မူင်းတေႃႇထိုင် 2 မူင်း ၼႂ်းတုတိယယၢမ်း ႁူႉၶိုၼ်းတၢင်းၼႃႈ ဢတိတ်ႉၵႃႇလ တိပ်ႉပၸၵ်ႉၶုၺၢၼ်ႇ တႃတိပ်ႉ ႁူတိပ်ႉ ၽီၼႆႉ သၢင်ၼႆႉ သတ်ႉတဝႃႇၼႆႉ ၶဝ်ဢုပ်ႇၵၼ်ၸိူင်ႉႁိုဝ် ၸႂ်ၶဝ်ဝူၼ်ႉၸိူင်ႉႁိုဝ် ၸၢၼ်ႇၸိူင်ႉႁိုဝ် ႁူႉမူတ်း။ ၶဝ်ယူႇတီႈလႂ် သဝ်းတီႈလႂ် မီးတီႈလႂ်ဝႆႉ ႁူႉမူတ်းၼႃႇ။ ဢၼႃႇၵၢတ်ႈတၢင်းၼႃႈၼၼ်ႉ ၸႂ်ၶဝ်ဝူၼ်ႉၸိူင်ႉႁိုဝ်ၼႆၵေႃႈႁူႉ။ ၵေႃႈၼႆ ပေႃးတူၺ်းၵႂႃႇ တတိယယၢမ်းမႃးၼႆႉ ဢဝ်တင်ႈတႄႇ 2 မူင်း တေႃႇထိုင် 6 မူင်း ၵၢင်ၼႂ်ၸဝ်ႉၼႃႇ။ ၼၼ်ႉၼႃႇ ၼႆႉ ဢသဝၵ်ႉၶယၢၼ်ႇၼၼ်ႉၼႃႇ၊ ဢသဝၵ်ႉၶယၢၼ်ႇၼႆႉ ဢသဝတင်းမူတ်းတင်းသဵင်ႈ ဢၼ်မီးယူႇ 1500 ၵိလေႇသႃႇၼၼ်ႉ ပွႆႇပႅတ်ႈၵမ်းလဵဝ်ၵၼ် ၶိုၼ်ႈမႃးပဵၼ်ပုတ်ႉထၵမ်းလဵဝ်။ ဢၼ်ၼႆႉၵေႃႈ ပိူဝ်ႈသင်လႃႇ၊ ၵေႃႈလီဝႃႈတႄႉ ၽြႃးပဵၼ်ၸဝ်ႈၼႆႉ ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈၼႆႉ ပဵၼ်ပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ သွင်တူဝ်ၼႆႉၼႆႉ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတၼႆႉၵေႃႈၸႂ်ႈ၊ ပေႃးဢဝ်ၵၢၼ်မၼ်းႁဵတ်း။ သမ်ႇမႃႇတိတ်ႉထိ ႁၼ်ႁဵတ်ႇၶွင်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉႁဵတ်ႇႁၢၵ်ႈတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ၽြႃးပဵၼ်ၸဝ်ႈ ၸင်ႇလႆႈတြတ်ႉသရူႉထမ်း ၼႂ်းၶမ်ႈၶိုၼ်း ၸဝ်ႉဝၼ်း လိူၼ် 6 မႂ်ႇ 14 ၶမ်ႈ တေႃႇထိုင်လိူၼ် 6 မူၼ်းၼၼ်ႉ၊ လိူၼ် 7 မႂ်ႇ 14 ၶမ်ႈ တေႃႇထိုင်လိူၼ် 7 မူၼ်းၼၼ်ႉၼႃႇ ၵေႃႈလႆႈပဵၼ်ပုတ်ႉထမႃး သူၺ်ႇဝိမုတ်ႉတိ ၼိုင်ႈတီႈလႂ် ပထမ ပေႃးထိပၼ်ႇလင်ႇၵၢင်ႇ တုတိယင်ႇ ဢၼိမိတ်ႉသၵင်ႇ တတိယင်ႇ ၸတုမင်ႇၵလင်ႇ ၼႂ်းသတ်ႉတႁတင်းၸဵတ်းၼၼ်ႉ သဝေႇဝိမုတ်ႉတိယူႇ တီႈလႂ် ၼိုင်ႈဝၼ်း ၸဵတ်းတီႈ ၸဵတ်းတီႈ ၼႂ်း 49 ဝၼ်းၼႃႇ ၼင်ႈယူႇ 7 ဝၼ်း ၸုၵ်းယူႇ ၽႅပ်ႉတႃ 7 ဝၼ်း၊ ၼင်ႈတီႈႁိူၼ်းၵႅဝ်ႈ 7 ဝၼ်း၊ ၽၢႆႇသၢင်းၸႅၼ်ႇ 7 ဝၼ်း၊ ၼင်ႈဝႆႉတီႈတူၼ်ႈမၢၵ်ႇမူင်ႈ 7 ဝၼ်း၊ ယဝ်ႉၵေႃႈ ၼင်ႈဝႆႉတီႈတူၼ်ႈမၢၵ်ႇၵႅင်း၊ ယဝ်ႉၵေႃႈ မီးၶုၼ်ၼႃႇၵႃး တီႈႁိမ်းၼွင်ၼၼ်ႉ မႃးမုင်းဝႆႉ 7 ဝၼ်း၊ တီႈလႂ် 7 ဝၼ်း 7 ဝၼ်းၼၼ်ႉၼႃႇ ႁွင်ႉဝႃႈ သူၺ်ႇဝိမုတ်ႉတိ။ ၶဝ်ႈၽလသမႃႇပၢတ်ႈ သူၺ်ႇဝိမုတ်ႉတိ ၸင်ႇတေမႃးဝူၼ်ႉၶူၼ်ႉၶႆႈ တီႈလႂ်တီႈၼိုင်ႈ၊ တီႈၵေႃႈ ဝူၼ်ႉပဵၼ်ဢၽိထမ်ႇမႃႇ၊ ဝူၼ်ႉပတိၸ်ႉၸသမုပ်ႉပၢတ်ႈ ၸိူင်ႉၼႆ။ ထိုင်တီႈပေႃးဝူၼ်ႉသုတ်းၵႂႃႇယဝ်ႉၼႆၵေႃႈ ၸင်ႇတေဝူၼ်ႉဢွၵ်ႇမႃးၼႂ်းၸႂ်ဝႃႈ တြႃးၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇ၊ ၵဝ်တေဢမ်ႇႁေႃးယဝ်ႉဢႃႈ၊ တေဢမ်ႇႁေႃးပၼ်ၽႂ်ယဝ်ႉဢႃႈ၊ ပိူၼ်ႈတေၶဝ်ႈၸႂ်ၵေႃႈ ဢမ်ႇငၢႆႈငၢႆႈ။ ၵေႃႈၼႆ ၶုၼ်သၢင်ဢၼ်ယူႇၼႂ်းမိူင်းသုတ်ႉထဝႃႇသၼၼ်ႉ ၶုၼ်သၢင်ဢၼႃႇၵၢမ်ႇၶဝ်ၼၼ်ႉ ၸင်ႇတေၼႅတ်ႈမႃးၽိတ်ႈပၢင်းၽြႃးပဵၼ်ၸဝ်ႈႁဝ်း လႄႈ ႁေႃးတြႃးႁႂ်ႈၵမ်း။ ဢၼ်ၼႆႉ မၼ်းပဵၼ်ထုင်းၸၢမ်ႇၽြႃးပဵၼ်ၸဝ်ႈ ၵူႈသူႇသူႇ တင်းတီႈမီးၸိူင်ႉၼႆ။ ပေႃးဢမ်ႇမႃးၽိတ်ႈပၢင်းၼႆၵေႃႈ ဢမ်ႇၸၢင်ႈႁေႃးၼင်ႇၵဝ်ႇ။ မၼ်းၸဝ်ႈၵေႃႈ ႁပ်ႉဢဝ်ၼိမၼ်ႇတရႃႇ ၸင်ႇမႃးဝူၼ်ႉၵုၵ်ႉၸႂ်လႆႈဝႃႈ တြႃးၼႆႉၵေႃႈ တေၵႂႃႇႁေႃးပၼ်ၽႂ်ဢွၼ်တၢင်း။ ၵုၵ်ႉၸႂ်လႆႈ ဢရိယႃႇသေႇ ဢုတၵႃႇယသေႇၵေႃႈ တၢႆပႅတ်ႈယဝ်ႉဢႃႈ၊ ဢမ်ႇၸၢင်ႈၵႂႃႇႁေႃး၊ တၢႆၵႂႃႇတီႈဢမ်ႇမီး။ မီးၼၢမ်ႇဝႆႉ ဢမ်ႇႁၼ်ႁူႉႁၼ်ႁၢင်ႈသင်၊ ၶိုၼ်ႈၵႂႃႇပဵၼ်တီႈၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼတႄႉၵေႃႈ ဢမ်ႇၸၢင်ႈၵႂႃႇသွတ်ႇ။ ဢၼ်ၼႆႉ ၵုၵ်ႉၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ မၼ်းၸဝ်ႈၵေႃႈ ၸင်ႇတေမိူဝ်းလႄႈ ၵႂႃႇႁေႃးတြႃးဢွၼ်တၢင်းၼႆႉ ၼႂ်းၶၢဝ်းတၢင်း သူၺ်ႇဝိမုတ်ႉတိယူႇ ၶၢဝ်းတၢင်း 3 လိူၼ်၊ ၶၢဝ်းဝႃႈ လိူၼ် 6 မူၼ်း၊ လိူၼ် 7 မူၼ်း၊ လိူၼ် 8 မူၼ်း၊ 2 လိူၼ်။ ၼႂ်း 2 လိူၼ်ၼႆႉ ၸင်ႇတေႁေႃးတြႃး ပေႃးပဵၼ်ပုတ်ႉထမႃးယဝ်ႉၵေႃႈ ၼႆႉ ၸင်ႇတေမႃးႁေႃးတြႃး ထမ်ႇမၸၵ်ႉဢွၼ်တၢင်းၼၼ်ႉ ထမ်ႇမၸၵ်ႉၵပဝတ်ႉတၼသုတ်ႉၼၼ်ႉ။ ၼႂ်းထမ်ႇမသဵတ်ႈၸႃႇၼႃႇ။ ဝၢႆးသေၼၼ်ႉမႃးၼႆႉၵေႃႈ ၸင်ႇတေမႃးႁေႃး ဢၼတ်ႉတလၵ်ႉၶၼသုတ်ႈ တီႈဢၼ်ပိူင်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ တင်ႈတႄႇလိူၼ်လွင်ႈ 1 ၶမ်ႈ ထိုင် 5 ၶမ်ႈ။ ဢၼ်ႁဝ်းဢဝ်ဢၼတ်ႉတမႃးႁဵတ်းယူႇမိူဝ်ႈလဵဝ်ၼႆႉ ပေႃးဝႃႈ ၸမ်ၶမ်ႈၶိုၼ်း ၸမ်ဢၼ်မၼ်းတေသုတ်းၵႂႃႇၼႆႉ ႁဝ်းၵေႃႈတေၶိုၼ်းသိုပ်ႇႁေႃးၽွင်ႈ။ ၵွပ်ႈပိူဝ်ႈ ဢၼ်ႁဝ်းမႃးပိုတ်ႇပၢင်တြႃးၼႆႉ ႁဝ်းဢဝ်ၶူႈလၢႆး ဢၼတ်ႉတလၵ်ႉၶၼသုတ်ႈ တီႈၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉပၼ်ၸဝ်ႈဝႃႈ ၵေႇႁႃႇၸဝ်ႈ မၼ်းပဵၼ်တြႃးၸၼ်ႉသုင် တြႃးတႃႇတေလႆႈမၵ်ႉလႆႈၽူဝ်ႇ။ ဢၼ်ၼႆႉ တီႈၵႂႃႇတီႈမႃး လွင်ႈၽြႃးပဵၼ်ၸဝ်ႈႁဝ်းလႆႈသင် လွင်ႈတြႃးတီႈဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼၼ်ႉလႆႈသင် တီႈၵႂႃႇတီႈမႃးမၼ်း လွင်ႈဢၼတ်ႉတ ဝိပသ်သၼႃႇၼႆႉ လွင်ႈဢၼတ်ႉတလၵ်ႉၶၼသုတ်ႈၼၼ်ႉ သႃႇသၼသၢၵ်ႈသေႇမၼ်းၼႆႉၵေႃႈ ၽြႃးပဵၼ်ၸဝ်ႈႁေႃး မိူဝ်ႈလိူၼ်လွင်ႈ 1 ၶမ်ႈၼၼ်ႉ လိူၼ် 8 လွင်ႈ 1 ၶမ်ႈ လိူၼ် 9 လွင်ႈ 1 ၶမ်ႈ ၽၢႆႇမိူင်း လိူၼ် 8 လွင်ႈ 1 ၶမ်ႈ ၽၢႆႇတႆးၼႆႉ တေႃႇထိုင် 5 ၶမ်ႈၼၼ်ႉ တေႃႇထိုင်ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ပေႃးပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ လႆႈတြႃးမၵ်ႉတြႃးၽူဝ်ႇတြႃးတူၵ်းၵႂႃႇသဵင်ႈသဵင်ႈ။ ၵွပ်ႈပိူဝ်ႈၼၼ် ဢၼ်ၼၼ်ႉ တီႈၵႂႃႇတီႈမႃး လွင်ႈတၢင်း မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်။ ဝၢႆးသေၼၼ်ႉမႃးၼႆႉ ၵွပ်ႈပိူဝ်ႈ မိူဝ်ႈၵူႈပွၵ်ႈတႄႉ ၵူၼ်းၵေႃႈ ယင်းပႆႇၽိတ်းတိူဝ်ႉၼႃႇ။ ၵူၼ်းၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ မၼ်းဢမ်ႇပေႃးလူဝ်ႇလႆႈသွၼ်သင်ယၢပ်ႇၼမ်ၵူၺ်း၊ သွၼ်ဢၵျွင်းဢၵျူဝ်းၵေႃႈယဝ်ႉ။ ဢၼ်ၼႆႉပဵၼ်ဢၵျွင်းတုၵ်ႉၶ ဢၼ်ၼႆႉပဵၼ်ဢၵျူဝ်းတုၵ်ႉၶ။ တေလႆႈဢဝ်ဢၵျွင်းတုၵ်ႉၶၼႆႉ တေလႆႈဢဝ်ၸိုဝ်ႈႁဵတ်း တေလႆႈဢဝ်ဢၼတ်ႉတ ၵွၵ်းဢွၵ်ႇဢတ်ႉတ။ ပေႃးဢဝ်ဢၼတ်ႉတၵွၵ်းဢွၵ်ႇ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ ပဵၼ်ဢၼတ်ႉတ၊ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတ။ ၽွၼ်းဢၵျူဝ်းတုၵ်ႉၶၼႆႉ တေႁႂ်ႈႁဝ်းမႃးၵိူတ်ႇမႃးထဝ်ႈမႃးပဵၼ်မႃးတၢႆၼႆႉ ၼႆႉပဵၼ်ၽွၼ်းမၼ်းၼႃႇ။ ဢဝ်ဢၵျွင်းမၼ်းၼႆႉလႄႈ ဢၵျွင်းသုၶၼႆႉ ၵွၵ်းဢွၵ်ႇဢၵျွင်းတုၵ်ႉၶ။ ႁႃႁၼ်တႅပ်းႁွတ်ႈ ႁႃႁၼ်တတ်းထိုင်ၼၼ်ႉ ဢဝ်တြႃးၼႆႉ တီႈၵႄႈ ပေႃးပဵၼ်ၸိူင်ႉၼၼ်ၵေႃႈ လႆႈထွမ်ႇတြႃးၵႂႃႇၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ၊ ၵျၢင်ႉတိုဝ်းၵမ်တြႃး ဢမ်ႇႁိုင်ၼၼ်ႉၵေႃႈ ပဵၼ်ရႁၢၼ်းတႃႇ။ ၵူၼ်းတႃႇတေႁဵတ်းၽိတ်းသိၼ်ၼၼ်ႉ ဢမ်ႇပႆႇမီးတိူဝ်ႉၼေႃႈ။ ၵွပ်ႈပိူဝ်ႈၼၼ် ပေႃးယိင်ႈယူႇႁိုင်မႃး ဝႃႇ 2 ဝႃႇ 3 ဝႃႇ မႃးႁွတ်ႈထိုင်မႃးၼႂ်းမိူင်း ၵႃႇလုတႃႇယီႇ မႃးၽိတ်ႈပၢင်းဢဝ် ၽြႃးပဵၼ်ၸဝ်ႈႁဝ်း ပွၵ်ႈၶိုၼ်းမိူင်းမိူင်းၼႆႉ ၵေႃႉလႂ်ၵေႃႉၼၼ်ႉၵေႃႈ ၶဝ်ႈမႃးၼႂ်းသႃႇသၼႃႇ ဢၼ်တီႈယၢမ်ႈပဵၼ်ဢူၺ်းၵေႃႉ ယၢမ်ႈၵိူတ်ႇႁူမ်ႈၵၼ် ဢမၢတ်ႈၶဝ်ၸိူဝ်းၼၼ်ႉၼႆႉၵေႃႈ ၵေႃႉလႂ်ၵေႃႈ ဢဝ်ဢၢပ်ႈမႃး ၶဝ်ႈမႃးၼႂ်းသႃႇသၼႃႇ မႃးဝူတ်ႈ ၵေႃႈၶဝ်ဢမ်ႇမီးသိၼ်မီးသင်လႄႈ ႁဵတ်းၽိတ်းႁဵတ်းပိူင်ႈၵႂႃႇ ၽြႃးပဵၼ်ၸဝ်ႈ ၸင်ႇလႆႈပိၵ်ႉငၢပ်ႈသိၼ်ၼၼ်ႉ ၼိုင်ႈၶေႃႈ သွင်ၶေႃႈ သၢမ်ၶေႃႈ တေႃႇထိုင်ပေႃးမီးယူႇ 270 ၸင်ႇလႆႈဢဝ်သိၼ်သီႇလၼႆႉ မႃးၽႃၵိုၵ်းၸွမ်းပိင်ႇၺႃႇ၊ ဢဝ်သမႃႇထိၼႆႉ မႃးၽႃၵိုၵ်းၸွမ်းပိင်ႇၺႃႇ မၼ်းၸင်ႇလႆႈၵိူတ်ႇၶိုၼ်ႈမႃးပဵၼ် ဢရိယမၵ်ႉၵပႅတ်ႇပိူင်။ လူဝ်ႇငဝ်ႈပိုင်းမၼ်းတႄႉၵေႃႈ ပိင်ႇၺႃႇၼႆႉ မၼ်းၵိူတ်ႇ ႁွင်ႉဝႃႈ ဢၽိထမ်ႇမႃႇၼႆႉ ၵိူတ်ႇဢွၼ်တၢင်း။ ပေႃးဝႃႈ ဢၽိထမ်ႇမႃႇ ၵိူတ်ႇဢွၼ်တၢင်းယဝ်ႉၼႆ သုတ်ႉတၼ်ႇၼႆႉ ၸင်ႇလႆႈၵိူတ်ႇမႃးတၢင်းလင်။ ပေႃးသုတ်ႉတၼ်ႇ ၵိူတ်ႇမႃးတၢင်းလင်ယဝ်ႉၼႆ ဝိၼႆးၼႆႉ မၼ်းၸင်ႇလႆႈၵိူတ်ႇတၢမ်းမႃး။ ပေႃးတေဝႃႈတႄႉ ဢၽိထမ်ႇမႃႇ သုတ်ႉတၼ်ႇ ဝိၼႆးၼႆႉ ပေႃးတေဝႃႈတႄႉ ၼႂ်းမၵ်ႉပႅတ်ႇပိူင်ၼၼ်ႉၵေႃႈ ပိင်ႇၺႃႇ သီႇလ သမႃႇထိ၊ ဢမ်ႇၸႂ်ႈဝႃႈ သီႇလ သမႃႇထိ ပိင်ႇၺႃႇ ဢမ်ႇၸႂ်ႈ။ ပေႃးလၢႆးသွၼ်ၽြႃးပဵၼ်ၸဝ်ႈဝႃႈတႄႉတႄႉၼႆႉ ပဵၼ်ပိင်ႇၺႃႇ သီႇလ သမႃႇထိ။ ၵူၺ်းၵႃႈ ပုၼ်ႈတႃႇၸဝ်ႈဢၼ်ၵျၢင်ႉပတိပတ်ႉ ၵျၢင်ႉတိုဝ်းၵမ်တြႃးၼၼ်ႉၼႆ သမ်ႉတေလႆႈဢဝ်သိၼ်ဢွၼ်ႁူဝ်ၼင်ႇၵဝ်ႇ။ ပေႃးဢမ်ႇႁဵတ်းတြႃးၵေႃႈ မၼ်းၵေႃႈသမ်ႉၸႅၵ်ႇၽႄဝႆႉ ၶၼ်ႇထထုရလႄႈ ဝိပသ်သၼႃႇထုရ။ ၶၼ်ႇထထုရၼႆႉ ႁဵတ်းဢဝ်ပရိယတ်ႉၼၼ်ႉၼႃႇ၊ ႁဵတ်းဢဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ။ ပေႃးဢမ်ႇဢဝ်ပိင်ႇၺႃႇဢွၼ်ႁူဝ် ဢမ်ႇဢဝ်သီႇလဢွၼ်ႁူဝ် ဢမ်ႇလႆႈ၊ ပေႃးပဵၼ်မဵဝ်းၼၼ်ႉၼႃႇ တေႁဵတ်းသင်ၵေႃႈ မၼ်းတေႁဵတ်းၵႂႃႇတိၵ်းတိၵ်းဢႃႈ။ ၵူၺ်းၵႃႈ ပေႃးမႃးႁဵတ်းတြႃးၼၼ်ႉ သမ်ႉတေလႆႈဢဝ်ပိင်ႇၺႃႇဢွၼ်ႁူဝ်။ ပေႃးဢဝ်သိၼ်ဢွၼ်ႁူဝ်ၼႆႉ မၼ်းၵူဝ်ပူၼ်ႉတႄႉ တေႁဵတ်းဢၼ်လႂ်ၵေႃႈၽိတ်း ဢၼ်တေဝူၼ်ႉဢၼ်ၼႃႈၵေႃႈၽိတ်းယဝ်ႉၼႆ မၼ်းၵုမ်ႇၵႃႈၵူဝ် ဝႃႈၵူဝ်ၽိတ်းသိၼ်ၽိတ်းသင်ၼၼ်ႉၼႃႇ မၼ်းထၢင်ႇႁၢင်ႈလႆႈႁဵတ်းလီလီၼႃႇ။ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် ပေႃးမၼ်းမီးလွင်ႈတၢင်းႁၼ်မၢၼ်ႇမႅၼ်ႈဢၼ်ၼိုင်ႈယဝ်ႉၵေႃႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၸွမ်းယဝ်ႉၼႆၵေႃႈ တင်းမူတ်းၼႆႉၵေႃႈ မၼ်းၵေႃႈမၢၼ်ႇမႅၼ်ႈၵႂႃႇႁင်းမၼ်းသေသဵင်ႈ။ ပေႃးမၼ်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ တၢင်းလၢတ်ႈၵေႃႈမၢၼ်ႇမႅၼ်ႈ ၵၢၼ်ႁဵတ်းၵေႃႈမၢၼ်ႇမႅၼ်ႈ ၵၢၼ်လဵင်ႉဢသၢၵ်ႈသၢႆၸႂ်ၵေႃႈမၢၼ်ႇမႅၼ်ႈ တၢင်းၶတ်းၸႂ်ၵေႃႈမၢၼ်ႇမႅၼ်ႈ သတိမၢၼ်ႇမႅၼ်ႈ သမႃႇထိမၢၼ်ႇမႅၼ်ႈ မၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉၵႂႃႇၵမ်းလဵဝ်။ ၼႆႉ ၸင်ႇဝႃႈ ပေႃးမၼ်းၶၢတ်ႇပိင်ႇၺႃႇယဝ်ႉၼႆတႄႉၵေႃႈ ပေႃးႁဝ်းဢမ်ႇလႆႈထွမ်ႇလႆႈယိၼ်းယူႇ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉႁၼ်တုၵ်ႉၶပဵၼ်ဢၼတ်ႉတ။ ပေႃးတေဝႃႈတႄႉၼႆ ႁႃၼႂ်းတူဝ်ႁဝ်းၼႆႉ ႁိုဝ်ပေႃးႁၼ်ဢၼတ်ႉတ။ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတ။ တႄႉဝႃႈ ႁႃႁၼ်တတ်းထိုင်။ ပေႃးလၢႆးၵၢၼ်တြႃးမၼ်းဝႃႈတႄႉတႄႉ ပေႃးမၼ်းလႆႈထူပ်းယူႇတႄႉတႄႉ မိူဝ်ႈပႆႇႁူႉၸၵ်းတုၵ်ႉၶၵေႃႈ လူဝ်ႇႁႃတုၵ်ႉၶ၊ ပေႃးႁူႉၸၵ်းတုၵ်ႉၶယဝ်ႉၵေႃႈ ႁႃဢၼတ်ႉတ တီႈမၼ်းမီးယူႇၼႂ်းတုၵ်ႉၶ၊ ဢၼတ်ႉတ တီႈမၼ်းမီးယူႇတီႈတူဝ် ဢၼ်ႁဝ်းယုမ်ႇဝႃႈပဵၼ်တူဝ်ၼၼ်ႉၼႃႇ။ ပေႃးႁၼ်ဝႃႈမၼ်းပဵၼ်ဢၼတ်ႉတၼႆၵေႃႈ တူဝ်ၼႆႉမၼ်းဢမ်ႇမီး။ ႁႃဢၼတ်ႉတ တီႈမၼ်းမီးယူႇၼႂ်းၸႂ်ၼႂ်းၸဵပ်းၼၼ်ႉၼႃႇ။ ပေႃးႁၼ်ဢၼတ်ႉတၵေႃႈ မၼ်းဢမ်ႇမီးၸႂ် မၼ်းဢမ်ႇမီးၸဵပ်းဢႃႈ။ ဢၼ်မၼ်းယုမ်ႇဝႃႈမီးတူဝ်မီးၸႂ်မီးၸဵပ်းၼၼ်ႉၵေႃႈ ပိူဝ်ႈဢတ်ႉတ ယုမ်ႇဝႃႈမီးတူဝ်မီးၸႂ်မီးၸဵပ်း။ ပေႃးၵႂႃႇႁၼ်ဢၼ်ၼၼ်ႉ ႁၼ်ဢတ်ႉတယဝ်ႉၼႆၵေႃႈ တူဝ်ၵေႃႈဢမ်ႇမီး ၸႂ်ၵေႃႈဢမ်ႇမီး ၸဵပ်းၵေႃႈဢမ်ႇမီး။ ၵႂႃႇႁူႉၵေႃႉဢၼ် ယိုဝ်းယပ်းၵပ်းမၼ်ႈဝႆႉဝႃႈမီးၼၼ်ႉ။ ဢတ်ႉတသမ်ႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ဢၼတ်ႉတသမ်ႉဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ပေႃးႁဝ်းမေႃဝူၼ်ႉၸိူင်ႉၼၼ်ၼႆႉ ႁတ်းဝူၼ်ႉလႆႈၸိူင်ႉၼၼ်ၼႆႉ ဢတ်ႉတၼႆႉၵေႃႈ မၼ်းဢမ်ႇၸၢင်ႈၵိူတ်ႇလႆႈ။ မၼ်းဢမ်ႇၸၢင်ႈမီးဝႃႇမီးႁႅင်းလႆႈ။ ဢၼ်ႁဝ်းဢမ်ႇႁၼ်ၼၼ်ႉၼႃႇ မၼ်းႁႅင်းမၼ်းၵေႃႈယႂ်ႇ။ ၵွပ်ႈပိူဝ်ႈႁဝ်းဢမ်ႇပႆႇႁူႉမၼ်းတိူဝ်ႉၼႆႉ မၼ်းၵေႃႈထၢင်ႇႁၢင်ႈႁဵတ်းၵူႈၸိူဝ်ႉၵူႈလွင်ႈ၊ ထၢင်ႇႁၢင်ႈသေႃႇၵူႈၸိူဝ်ႉၵူႈလွင်ႈ၊ သေႃႇၸၢမ်းၵေႃႈမီး သေႃႇၶျေႃးၵေႃႈမီး၊ ႁဵတ်းႁၢင်ႈသၢင်ႈပွင်ၵူႈၸိူဝ်ႉၵူႈလွင်ႈ။ ပေႃးႁူႉလွင်ႈမၼ်းမႃးယဝ်ႉၵေႃႈ ပေႃးႁူႉဝႃႈၵေႃႉႁဵတ်းမၼ်းပဵၼ်ၽႂ်ၼႆၵေႃႈ မၼ်းၵေႃႈဢမ်ႇႁတ်းႁဵတ်းႁဝ်းတႄႉတႄႉၼၼ်ႉၵေႃႈ။ မိူဝ်ႈႁဝ်းဢမ်ႇပႆႇႁူႉၼႆၵေႃႈ ႁဵတ်းၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်းပိူင်၊ ႁဝ်းၵေႃႈၵႂႃႇယွၼ်ႉမၼ်းတိၵ်းတိၵ်းဢႃႈ။ မၼ်းၵေႃႈထၢင်ႇႁၢင်ႈၵိၼ်ၸွၵ်ႇ ထၢင်ႇႁၢင်ႈယူႇၸွမ်းႁဝ်းၵႂႃႇထႃႇဝရ။ ပေႃးႁဝ်းႁူႉလွင်ႈမၼ်းယဝ်ႉၵေႃႈ မၼ်းယူႇဢမ်ႇလႆႈဢႃႈ၊ မၼ်းယူႇယၢပ်ႇဢႃႈ။ ၵွပ်ႈပိူဝ်ႈႁဝ်းႁူႉတီႈယူႇတီႈသဝ်းမၼ်း ႁဝ်းႁူႉလွင်ႈမၼ်းယဝ်ႉတႄႉ မၼ်းတေၵွႆဝၼ်းၼိုင်ႈၸဝ်ႉၸဝ်ႉဢႃႈ။ မၼ်းတေႁဵတ်းသင် တေတဵၼ်ႈသင် တေၼိုင် တေတူင်ႉ တေၶၢႆႉ တေယၢႆႈ တေပိုတ်ႇတႃ မိုၼ်းတႃ တေဝူၼ်ႉဢၼ်ၼႃႈ ဝူၼ်ႉဢၼ်ၼႆႉ တေႁဵတ်းဢၼ်ၼႆႉ ႁဵတ်းဢၼ်ၼႆႉ ႁဝ်းႁူႉၵႂႃႇၵူႈၸိူဝ်ႉၵူႈလွင်ႈၵေႃႈ မၼ်းဢမ်ႇၸၢင်ႈၼိုင်ၸၢင်ႈတူင်ႉ ဢမ်ႇၸၢင်ႈၵႂႃႇႁဵတ်း။ ၵတ်ႉၵႃႈတေလႆႈယွမ်း ၵတ်ႉၵႃႈတေလႆႈၵႂႃႇ ပေႃးႁဝ်းႁူႉလွင်ႈမၼ်းၵူႈၸိူဝ်ႉၵူႈလွင်ႈ။ ၼႆႉ လွင်ႈဢၼ်ႁဝ်းႁၼ်ဢၼတ်ႉတ လွင်ႈဝႃႈ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်၊ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်၊ တူၺ်းၸဵပ်းႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်း၊ တူၺ်းထမ်းႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်း။ ၼၼ်ႉပွင်ႇဝႃႈ ႁႃႁၼ်ၼႂ်းဢၼတ်ႉတ။ ပေႃးတူၺ်းတူဝ်ႁဝ်းၵႂႃႇယဝ်ႉ ႁႂ်ႈႁၼ်ၼႂ်းတူဝ်။ တူဝ်ႁဝ်းၼႆႉ ပေႃးမၼ်းတူၺ်းၼႆႉ မၼ်းတေႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇၼေႃႈ။ ဢၼ်ၼၼ်ႉတူၺ်းတူဝ် ပွင်ႇဝႃႈတူၺ်းၸဵပ်းဢႃႈ။ ႁႂ်ႈႁၼ်ၼႂ်းတူဝ်ၼႆႉ ႁၼ်ဝႃႈ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ်။ ဢၼ်ၼႆႉႁဝ်းယုမ်ႇၼႆႉ တူၺ်းတူဝ် ႁၼ်ၼႂ်းတူဝ်။ ဢၼ်ႁၼ်ၼႆႉ ႁၼ်ဝႃႈမၼ်းမီးႁူဝ် မီးၶႃ မီးမိုဝ်း မီးတူဝ်။ ႁၼ်တီႈဢၼ်မၼ်းဢမ်ႇမီးတူဝ် ဢေႃႈ တီႈတႄႉၼႆႉ တူဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်၊ ၶႃၼႆႉ ဢမ်ႇၸႂ်ႈၶွင်ၵဝ်၊ မိုဝ်းၼႆႉ ဢမ်ႇၸႂ်ႈၶွင်ၵဝ်။ ဢၼ်ၼႆႉ ႁၼ်တီႈဢၼ်မၼ်းဢမ်ႇမီးတူဝ်ၼႆႉ မၼ်းပဵၼ်ဢၼတ်ႉတၶႃႈ။ ဢၼ်ၼႆႉၶေႃႈၼိုင်ႈ။ သွင်မႃး တူၺ်းၸႂ် ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်။ ပေႃးတူၺ်းၵႂႃႇတူၺ်းမႃး ၸႂ်ႁဝ်းၼႆႉ ၵမ်းဝူၼ်ႉတၢင်းလင် ပွင်ႇတၢင်းၼႃႈ၊ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်၊ ၵမ်းၵေႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ တူၺ်းၸႂ် ႁႂ်ႈႁၼ်ၼႂ်းမၼ်း ဢၼ်မၼ်းပဵၼ်ယူႇၸိူင်ႉၼႆ ဢၼ်မၼ်းၶၢၼ်ဢူၵ်းၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမီးလွင်ႈတၢင်းယုမ်ႇဝႃႈ မီးၸႂ်ၵဝ်။ ဢၼ်ၼၼ်ႉ တူၺ်းၸႂ် ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ဢၼ်ၼႆႉပွင်ႇဝႃႈ ႁၼ်တီႈဢၼ်မၼ်းဢမ်ႇမီးၸႂ်။ တူၺ်းၸဵပ်း ႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်း။ ပေႃးတူၺ်းၵႂႃႇယဝ်ႉၼႆ မၼ်းတိုၼ်းၸဵပ်း ဝႃႈ ပေႃးႁဝ်းတူၺ်း ႁဝ်းၼင်ႈၵႂႃႇ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဢၼ်ၸဵပ်း ဢၼ်ၵႅၼ်ႇၼႆႉ ၸွင်ႇမၼ်းမီးပဵၼ်ၶိုပ်ႈႁႃႉ၊ ၸွင်ႇမၼ်းမီးပဵၼ်ဝႃးႁႃႉ၊ ၸွင်ႇမၼ်းမီးပဵၼ်လၵ်းႁႃႉ၊ ၸွင်ႇမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ တိၵ်းတိၵ်းႁႃႉ။ တူၺ်းၸဵပ်း ႁၼ်ၼႂ်းၸဵပ်း။ ပေႃးမၼ်းမီးၸဵပ်းတႄႉၼႆ ႁဝ်းလူဝ်ႇသင်ႇလႆႈ ယႃႇပေမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ။ ၼႂ်းမၼ်းတႄႉတႄႉၼႆႉ ၵွပ်ႈပိူဝ်ႈဢတ်ႉတဝႃႈ မီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇ၊ ၵဝ်မီးၸဵပ်း မီးသႅပ်ႇ ၵဝ်မီးမႆႈ မီးၵႅၼ်ႇ၊ ၵဝ်မီးႁွၼ်ႉ မီးၼၢဝ် ၵဝ်မီးၼၵ်း မီးၶႅင်၊ ၵွပ်ႈပိူဝ်ႈၵဝ်တူဝ်ၼၼ်ႉၼႃႇ။ ဢၼ်ၼႂ်းၸဵပ်းဢႃႈ ဢၼ်ၼႂ်းၸဵပ်းၼႆႉ ပဵၼ်ၵဝ် ပဵၼ်ၵဝ်ၸဵပ်း။ ပေႃးႁၼ်ၵဝ်ယဝ်ႉၼႆၵေႃႈ ႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်၊ ၵဝ်ၼႆႉၵေႃႈ ဢမ်ႇၸႂ်ႈၸဵပ်း၊ ဢၼတ်ႉတ။ ဢၼ်ၼႆႉ ႁၼ်ၼႂ်းမၼ်း။ တူၺ်းထမ်း ႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်း ဢၼ်ႁဝ်းႁူႉယူႇ ၵူႈၸိူဝ်ႉၵူႈလွင်ႈ မၼ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်း၊ ႁူႉႁၼ်လႆႈ လႅင်းလႅင်းလီလီ။ ပေႃးယၢၵ်ႈတူၺ်းၵႂႃႇ လူႉၵႂႃႇႁၢႆၵႂႃႇ၊ ယၢၵ်ႈတူၺ်းၵႂႃႇ လူႉၵႂႃႇႁၢႆၵႂႃႇ။ တူၺ်းထမ်း မၼ်းပဵၼ်သၽႃႇဝၶွင်ထမ်း ပဵၼ်သၽႃႇဝၶွင်တြႃး ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ၊ ႁူႉပွင်ႇၸႅင်ႈလႅင်းၸႂ်လီလီယဝ်ႉၼႆလႄႈ တူၺ်းထမ်း ႁႂ်ႈႁၼ်ၼႂ်းထမ်း။ ဢၼ်ၵႂႃႇႁၼ်ၼႂ်းထမ်းမူတ်းၼၼ်ႉၼႆႉ ႁၼ်ဝႃႈၵဝ်ႁူႉ မၼ်းယင်းတိုၵ်ႉမီးၵဝ်ဢႃႈၼႃႇ။ ဢၼ်ႁူႉယူႇၵေႃႈ တႄႉ ယႃႇပေထၢင်ႇဝႃႈ မၼ်းပဵၼ်ၶွင်မၼ်း၊ မၼ်းပဵၼ်ၶွင်မၼ်းၼင်ႇၵဝ်ႇ။ ဢၼ်ႁဝ်းႁူႉၵူႈၸိူဝ်ႉၵူႈလွင်ႈ ဢၢပ်ႈမိူၼ်ၼင်ႇလႅတ်းသႅဝ်း ဢၢပ်ႈလင်မိူၼ်ၼင်ႇႁူႉဝႆႉ ၵူႈၸိူဝ်ႉၵူႈလွင်ႈၼၼ်ႉၵေႃႈ ပေႃးတူၺ်းႁၼ်သၽႃႇဝမၼ်းပဵၼ်ထမ်းယဝ်ႉၼႆ ၶိုဝ်းႁၼ်ၼႂ်းထမ်းတင်းၵမ်းၼိုင်ႈ။ ဢတ်ႉတသမ်ႉၶဝ်ႈၵႂႃႇ ဢၼ်လိုၵ်ႉလိုၵ်ႉမၼ်း ၵိလေႇသႃႇလိုၵ်ႉလိုၵ်ႉမၼ်းသမ်ႉၵႂႃႇ ၵဝ်ႁူႉၼႆ ၵဝ်ႁူႉၵဝ်ႁၼ် ၶိုဝ်းႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်းၼႆႉ ဢၼ်မၼ်းႁူႉယူႇၵူႈၸိူဝ်ႉၵူႈလွင်ႈၼႆႉၵေႃႈ မၼ်းႁူႉသင် ဢၼ်ႁူႉယူႇၼႆႉၵေႃႈ မၼ်းၸႂ်ႈ မၼ်းပဵၼ်ဢၼတ်ႉတ ဢမ်ႇမီးၽႂ်ႁူႉ ဢမ်ႇမီးၽႂ်ပဵၼ်ၸဝ်ႈ ဢမ်ႇမီးၽႂ်ယူႇၼိူဝ် ၼႂ်းတၢမ်သၽႃႇဝ ဢမ်ႇမီးၽႂ်ယူႇၼိူဝ်ထမ်းတြႃးလႆႈ။ တူဝ်ဢၼ်ႁူႉၵူႈၸိူဝ်ႉၵူႈလွင်ႈၼႆႉ ၼႆႉၵေႃႈဢမ်ႇၸႂ်ႈ ၼႆႉၵေႃႈပဵၼ်ဢၼတ်ႉတၼၼ်ႉၵေႃႈ တႄႇဝႃႈ မၼ်းဢမ်ႇမီးၵေႃႉႁူႉ ၵေႃႉလႅတ်း ၵေႃႉသႅဝ်းသင်ဢႃႈ၊ ဢၼ်ႁူႉယူႇၵေႃႈ ငိူဝ်ႈၼၼ်ႉၼႃႇ။ ၼႆႉ ပေႃးမၼ်းပွင်ႇၸိူင်ႉၼၼ် ႁွင်ႉဝႃႈ တူၺ်းထမ်းႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်း။ ဢၼ်ၼႆႉ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းၵျၢင်ႉတိုဝ်းၵမ်တြႃးၼႆႉ မၼ်းမႃးတီႈလႂ်ၵေႃႈလီ၊ မႃးတီႈတူဝ်ၵေႃႈ ၸုၼ်ႉတူဝ်၊ မႃးတီႈၸႂ်ၵေႃႈ ၸုၼ်ႉၸႂ်၊ မႃးတီႈၸဵပ်းၵေႃႈ ၸုၼ်ႉၸဵပ်း၊ မႃးတီႈဢၼ်ႁၼ်ႁူႉယူႇၼၼ်ႉၼႆႉၵေႃႈ ၸုၼ်ႉဢၼ်ႁူႉ။ ၵွပ်ႈပိူဝ်ႈတူဝ်ႁူႉတူဝ်ၼႆႉ မၼ်းပဵၼ်ၵိလေႇသႃႇ တီႈဢၼ်မၼ်းလိုၵ်ႉၼႃႇ၊ မၼ်းသမ်ၽတ်းလႆႈယၢပ်ႇ မၼ်းႁူႉလႆႈယၢပ်ႇ၊ ၵွပ်ႈပိူဝ်ႈမၼ်းတူဝ်လႆႈၽၢၼ်ႇ ရုပ်ႈ ၽၢၼ်ႇဝိၺ်ႇၺၢၼ်ႇ ၽၢၼ်ႇဝေႇတၼႃႇ။ မၼ်းလူဝ်ႇဢဝ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၼႂ်းၶၼ်ႇထႃႇၼႆႉ ၵွႆလႄႈ ပွႆႇၽႃႈဝၢင်း။ တႃႇမၼ်းတေၸႂ်ႉတူဝ်ႁူႉတူဝ်ၼႆႉ ပွႆႇၽႃႈဝၢင်းလႆႈ မိူၼ်ႁဝ်းၽၢႆးႁိူဝ်း ပေႃးၵႂႃႇထိုင်ၾင်ႇ ႁဝ်းၵေႃႈ ၵႃႈတေလႆႈလူင်း တေလႆႈပွႆႇႁိူဝ်းပႅတ်ႈသဵင်ႈသဵင်ႈ။ ဢမ်ႇလူဝ်ႇဢဝ်ၸႂ်ႉ မႆႉၽၢႆးမၼ်းၵေႃႈဢမ်ႇလူဝ်ႇ၊ သဵၼ်ႈတၢင်းမၼ်းၵေႃႈဢမ်ႇလူဝ်ႇ၊ ၽူႈဢွၼ်မၼ်းၵေႃႈဢမ်ႇလူဝ်ႇဢႃႈ။ ၵွပ်ႈပိူဝ်ႈမၼ်းႁွတ်ႈထိုင်ၾင်ႇယဝ်ႉၼႆၵေႃႈ မၼ်းဢမ်ႇလူဝ်ႇႁၢင်ႈႁႄႉၸိူဝ်းလွင်ႈ မၼ်းတေပဵၼ်ၸိူင်ႉၼၼ်ၵေႃႈဝႃႈ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း။ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ်ႁၼ် တုၵ်ႉၶ၊ ထမ်းၸႂ်ႈႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ႁၼ် ၸဵပ်း၊ ထမ်းၸႂ်ႈႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းႁဵတ်ႇၸဵပ်းႁဵတ်ႇတုၵ်ႉၶပဵၼ်ဢၼတ်ႉတ။ ႁဵတ်ႇၸဵပ်းႁဵတ်ႇတုၵ်ႉၶပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ်။ ႁဵတ်ႇသုၶပဵၼ်သင်၊ ဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း တႅၼ်းတူင်ႉတွတ်ႇ ၼိသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယၢႆး ၸိုမ်းယၢပ်ႇ ပဵၼ်လူႉ။ ထမ်းၸႂ်ႈႁူႉႁၼ်ၸဵပ်း ၵႅၼ်းတူင်ႉတွတ်ႇ ၼိသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယၢႆး ၸိုမ်းယၢပ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။